မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလီ ၶၢဝ်ႇငၢဝ်းဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ မုင်ႈမွင်းမႃးတင်းႁိုင်ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးယဝ်ႉၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇႁႅင်းၵၢၼ်လူင်ပွင်ၸိုင်ႈမိူင်းထႆးၶႃႈၼေႃႈ ၵေႃႈလႆႈဢွၵ်ႇမႃး ပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ ပိုတ်ႇတိုဝ်ႉတၢင်းပၼ် ႁႂ်ႈပီႈၼွင်ႉႁႅင်းၵၢၼ်ၸိူဝ်းဢၼ်ဢမ်ႇပႆႇမီးဝတ်းဝႆႉသင်ၼၼ်ႉ တၢင်ႇယိုၼ်ႈယွၼ်းႁဵတ်းဝတ်းဝႆႉလႆႈယဝ်ႉ တႄႇဝၼ်းထီႉ 12 တေႃႇထိုင်ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၼႆၶႃႈဢေႃႈ။ တိုဝ်ႉတၢင်းၼႂ်းပွၵ်ႈၵမ်းၼႆႉ ၽႂ်လႄႈသမ်ႉမီးသုၼ်ႇၽွင်ႈလႃႇ ပေႃးဝႃႈၼႆၸိုင် ၵေႃႈပဵၼ်ႁႅင်းၵၢၼ်ၵူၼ်းမိူင်းလၢဝ်း ၵူၼ်းမိူင်းႁူမ်ႈတုမ် လႄႈ ၵူၼ်းမိူင်းဝႅတ်ႉၼၢမ်းၼႆၶႃႈၼေႃႈ။ ၵူၼ်းမိူင်းၶႅမ်ႇပူဝ်းတီးယႃးတႄႉၵေႃႈ ဢမ်ႇပႃးယဝ်ႉၼႆၶႃႈဢေႃႈ။ ႁႅင်းၵၢၼ်တီႈဢၼ်ဢႃႇယု 18 ပီၶိုၼ်ႈၼိူဝ် တီႈဢၼ်မီးပေႃႈလဵင်ႉၼၢႆးၸၢင်ႈယူႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဝတ်းဝႆႉဢမ်ႇပႆႇထုၵ်ႇမႅၼ်ႈၸွမ်းၼင်ႇမၢႆမီႈ မိူၼ်ၸိူင်ႉၼင်ႇဝႃႈ ဝႆႉတူၵ်းလူၼ်ႉၶႃႈၼေႃႈ ဢမ်ႇတၼ်းလႆႈတေႃႇဝတ်းတေႃႇဝႆႉ ဝႃႈပဵၼ်ၵူၼ်းလွမ်ၶဝ်ႈမိူင်း ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ ၵေႃႈၵႂႃႇယိုၼ်ႈႁဵတ်းဝတ်းဝႆႉမႂ်ႇလႆႈ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈတေမီးယူႇလၢႆလၢႆၶၵ်ႉတွၼ်ႈၶႃႈၼေႃႈ။ ၶၵ်ႉတွၼ်ႈထီႉၼိုင်ႈတႄႉၵေႃႈ ၶၢဝ်းတၢင်း 15 ဝၼ်းၼၼ်ႉၶႃႈၼႃႇၼေႃႈ ႁႂ်ႈပီႈၼွင်ႉႁဝ်းၶႃႈ ယိုၼ်ႈသဵၼ်ႈၸိုဝ်ႈ လူင်းသဵၼ်ႈၸိုဝ်ႈဝႆႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ မၼ်းတေမႃးထႅင်ႈ ၶၵ်ႉတွၼ်ႈထီႉသွင်ၼႆၵေႃႈ မိူၼ်ၸိူင်ႉၼင်ႇဝႃႈ တဵၵ်းလၢႆးၼိဝ်ႉမိုဝ်း ဝႃႈသင်ဝႃႈၼႆတႄႉၵေႃႈ မၼ်းတေၵႂႃႇၸွမ်းၶၵ်ႉၸွမ်းတွၼ်ႈၼႆၶႃႈၼႃႇ။ ၶၵ်ႉတွၼ်ႈထီႉၼိုင်ႈ ဢၼ်ပီႈၼွင်ႉႁဝ်းၶႃႈ ၵိုင်ႇလီလႆႈႁဵတ်းတႄႉၵေႃႈ လူင်းသဵၼ်ႈၸိုဝ်ႈၼၼ်ႉယဝ်ႉၼႆၶႃႈၼေႃႈ။ တႄႇဝၼ်းထီႉ 12 ၼႆႉၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်လုၵ်ႈၶႃႈၼေႃႈ။ လုၵ်ႈဢွၼ်ႇ ဢႃႇယုဢမ်ႇပူၼ်ႉ 18 ပီၼၼ်ႉၼႆၵေႃႈ လႆႈသုၼ်ႇၸွမ်းၼင်ႇပေႃႈမႄႈ ဢၼ်ပိူၼ်ႈႁွင်ႉဝႃႈပဵၼ်ၽူႈတိတ်းတၢမ်းၼႆၶႃႈဢေႃႈ။ ဢေႃႈ ဢၼ်ၼႆႉၵေႃႈ ပေႃးဝႃႈပီႈၼွင်ႉႁဝ်းၶႃႈ မီးလုၵ်ႈမီးႁၢင်ၼႆ မိူဝ်ႈပီႈၼွင်ႉႁဝ်းၶႃႈၵႂႃႇလူင်းသဵၼ်ႈၸိုဝ်ႈ ဝႃႈသင်ဝႃႈႁဵတ်းၸိူင်ႉၼႆၵေႃႈ ႁႂ်ႈလႆႈလၢတ်ႈပႃးၵမ်းလဵဝ်ၼႆၶႃႈဢေႃႈ။ ၼႂ်းပီၼႆႉၼႆႉ လႆႈႁူႉဝႃႈ လုၵ်ႈဢွၼ်ႇၵေႃႈ တေလႆႈသိုဝ်ႉပႃးဝႂ်ႁပ်ႉႁွင်းပၢႆးယူႇလီ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၶၵ်ႉတွၼ်ႈလႄႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ဢမ်ႇပႆႇဢွၵ်ႇမႃးၼႆၶႃႈၼႃႇ။ မိူဝ်ႈလဵဝ် ၶၵ်ႉတွၼ်ႈထီႉၼိုင်ႈၼႆႉတႄႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈ လူင်းသဵၼ်ႈၸိုဝ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီတႄႉတႄႉဝႃႈဝႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁႅင်းၵၢၼ် ၸိူဝ်းဢၼ်ပႆႇမီးဝတ်းဝႆႉလႄႈ ၸိူဝ်းဢၼ်ဝတ်းဝႆႉဢမ်ႇပႆႇထုၵ်ႇမႅၼ်ႈ ဝတ်းဝႆႉတူၵ်းလူၼ်ႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တႅမ်ႈတၢင်ႇဝႆႉၵမ်းသိုဝ်ႈၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇတူၵ်းလၢတ်ႈတူၵ်းလိုၼ်း ဢမ်ႇလုတ်ႈႁၢမ်းတိုဝ်ႉတၢင်းဢၼ်ၼႆႉၼၼ်ႉၼႆ ၽႂ်လႆႈတီႈႁၼ်ၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ၶႅၼ်းတေႃႈၸွႆႈမႅင်ႇပၼ် သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။